ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 22 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇ သိုၵ်းတႆးၼႆႉၶႃႈ ဢေႃႈ ၸႂ်ႈသိုၵ်းတႆးၶႃႈၼေႃႈ သိုၵ်းထႆးၼႆႉၶႃႈ သိုၵ်းထႆးၼႆႉၶႃႈ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပဵၼ်ပၢင်တိုၵ်း ပဵၼ်ပၢင်တိုၵ်းသိုၵ်းသိူဝ်ၵၼ် လႅပ်ႈပဵၼ်သိုၵ်းဝႃႉ ပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ဝၼ်းထီႉ 21 6 လိူၼ် ပီ 2025။ မိူဝ်ႈဝႃးၼႆႉ တပ်ႉႁူမ်ႇလူမ်ႈလႅၼ်လိၼ်ထႆး လႄႈ ၸုမ်းတေႃႉယႃႈမဝ်းၵမ် ဢၢင်ႈတေၶဝ်ႈၸူး ၽင်ႇမိူင်းထႆးၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ် တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ၸိုင်ႈထႆးပွတ်းၼိူဝ်သေ သိမ်းလႆႈယႃႈတင်းၼမ် လႄႈ တူဝ်တၢႆၵူၼ်းပိူဝ်ႉယႃႈမဝ်းၵမ် သွင်ၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၸိုင်ႈထႆးၶဝ် ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 20 6 လိူၼ် ပီ 2025 ယၢမ်းၵၢင်ၼႂ် ယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉပႂ်ႉလႅၼ်လိၼ် ၵွင်တပ်ႉၽႃမိူင်း တပ်ႉၵွင်ၽႃမိူင်း လႄႈ ၸုမ်းပိူဝ်ႉယႃႈမဝ်းၵမ် လၵ်ႉလွမ်ၶဝ်ႈၾင်ႇထႆးၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ် တီႈႁိမ်းသဵၼ်ႈတၢင်း ႁူၺ်ႈၶဝ်ႈလဝ် ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ ၸႄႈတွၼ်ႈၵဵင်းမႂ်ႇ ၶေႃယွၼ်းၼွမ်းၶႃႈ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇၼၼ်ႉသေ ၽၢႆႇၸုမ်းပိူဝ်ႉယႃႈမဝ်းၵမ် တၢႆထင်တီႈသွင်ၵေႃႉ ဝႃႈၼႆ။ ဝၢႆးသေ သဵင်ၵွင်ႈသွင်ၽၢႆႇ ယဵၼ်ၵႂႃႇယဝ်ႉၼၼ်ႉ ၸဝ်ႈၼႃႈတီႈၶဝ် လႆႈထတ်းတူၺ်းၸွမ်းပိုၼ်း ၼႂ်းပိုၼ်ႉတီႈ ႁိမ်းႁွမ်းၼၼ်ႉ လႆႈထူပ်းႁၼ် မႅၼ်ႈထူင်ပိူဝ်ႉသွင်ပိူဝ်ႉ မႅၼ်ႈ ထူပ်းႁၼ်မႅၼ်ႈတူဝ်တၢႆသွင်ၵေႃႉ ၼိုင်ႈၵေႃႉလႂ်ပႃးထူင်ပိူဝ်ႉ ဢၼ်လတ်းမႄးပဵၼ် ႁဵတ်းပဵၼ်ထူင်ပိူဝ်ႉ ၼိုင်ႈထူင်သေ မိူဝ်ႈပိုတ်ႇၽုၺ်ႇတူၺ်းၼၼ်ႉ လႆႈႁၼ်ပႃးယႃႈမဝ်းၵမ် ၸၼ်ႉထီႉၼိုင်ႈ ယႃႈမႃႉ ၼိုင်ႈထူင်လႂ် မွၵ်ႈ 200,000 မဵတ်ႉ၊ ႁူမ်ႈယႃႈမဝ်းၵမ်တင်းမူတ်း မီးမွၵ်ႈ 400,000 မဵတ်ႉ လႄႈ ၵွင်ႈလုၵ်ႈသွင်း ဢၼ်ႁဵတ်းႁင်းၵူၺ်း ၼိုင်ႈလဝ်းၼႆယူႇယဝ်ႉ။ မိူဝ်ႈၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်း ၼႂ်းပိုၼ်ႉတီႈၼၼ်ႉ လႆႈႁၼ်သဵၼ်ႈတၢင်းပႆ ၼိူဝ်လွႆ ၼိူဝ်လွႆႁူဝ်လူၼ်ႉ ဢၼ်ပဵၼ်လႅၼ်လိၼ်ထႆး မိူင်းမၢၼ်ႈၼၼ်ႉသေ ၶၢတ်ႈလၢမ်းဝႃႈ ၸုမ်းၶဝ်တေႃႉသူင်ႇယႃႈမဝ်းၵမ် ၸုမ်းၶဝ်တေႃႉသူင်ႇယႃႈမဝ်းၵမ် လတ်းၽၢၼ်ႇၼႂ်းပိုၼ်ႉတီႈ ပႃႇထိူၼ်ႇမႃးယဝ်ႉသေ လွတ်ႈၶဝ်ႈထိုင် တီႈလိုဝ်ႈသဝ်းယႃႈမဝ်းၵမ် မိူၼ်ၼင်ႇ မိူဝ်ႈၼႂ်းဝၼ်းထီႉ 13 6 လိူၼ် ပီ 2025 ၼၼ်ႉၵေႃႈ တပ်ႉပႂ်ႉလႅၼ်လိၼ်ထႆး လႆႈပဵၼ်ပၢင်တိုၵ်းၵၼ် တင်းၸုမ်းတေႃႉသူင်ႇယႃႈမဝ်းၵမ် တီႈၼိူဝ်သဵၼ်ႈတၢင်း ဝၢၼ်ႈၶွပ်ႇလူင်ၼၼ်ႉသေ ၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉ ၽၢႆႇတၢင်းၵူၼ်း ၼႂ်းၸုမ်းလၵ်ႉတေႃႉသူင်ႇယႃႈမဝ်းၵမ် လႆႈတၢႆၵႂႃႇသီႇၵေႃႉ၊ ယိုတ်းသိမ်းလႆႈယႃႈမႃႉ 400,000 မဵတ်ႉ၊ ယႃႈႁေးရူဝ်းဢိၼ်း 500 ၵီႇလူဝ်ႇၵရမ်ႇ လႄႈ တင်းၵွင်ႈပွတ်း ဢၼ်ႁဵတ်းဢဝ်ႁင်းၵူၺ်း ၼိုင်ႈလဝ်းၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ဝႃႉႁဵတ်းလွၵ်းလၢႆးပၢႆးမၢၵ်ႈမီး ၵူႈသမ်ႇသႅၼ်းပိူင် ၼင်ႇႁိုဝ်တေမီးႁႅင်းသိုၵ်း လႄႈ ႁႅင်းမၢၵ်ႇမူႉၸိုၼ်းယၢမ်းၼမ်လႄႈ တေဢၢၼ်းၶဝ်ႈတိုၵ်း သိမ်းပႅတ်ႈၸုမ်း RCSS ႁႂ်ႈလႆႈ ဢၼ်ဝႃႈၼၼ်ႉ။ ဢၼ်ၼႆႉမီးၶၢဝ်ႇဢွၵ်ႇမႃး ၼႂ်းၽွင်းယၢမ်းဢၼ်တီႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တိုၵ်ႉမုင်ႈမွင်းဝႃႈ ၸုမ်း SSPP တေၶဝ်ႈႁူမ်ႈၸုမ်းၶူဝ်းလၢႆး၊ ၸုမ်းၶူဝ်းလၢႆး တေဢုပ်ႇဢူဝ်းတင်း SSPP လႆႈ ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်ၵႂႃႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈႁူႉၶၢဝ်ႇ လႆႈငိၼ်းၶၢဝ်ႇမႃးၸိူဝ်းၼႆႉ ပဵၼ်လွင်ႈတၢင်းဢၼ် ၽႅၼ်ၵၢၼ်ဝႃႉ တႃႇတေႁႃငိုၼ်း တႃႇ ၼႂ်းဝၼ်းမိူဝ်ႈၼႆႉ တႃႇတေဢဝ်လွင်ႈတၢင်းၽိတ်းယႃႈမဝ်းၵမ်ၼၼ်ႉ ပူၼ်ႉဢွၵ်ႇမႃး ပေႃးၼႆၸိုင် ၶဝ်တေၶုတ်းဢဝ်ႁႄႈႁႃယၢပ်ႇႁိုဝ် လႄႈ ထၢတ်ႈႁႃ ႁႃယၢပ်ႇၼႂ်းမိူင်း တီႈမိူင်းပွၵ်ႉၼၼ်ႉ ၵႂႃႇၶၢႆပၼ်ၶႄႇသေ ၼင်ႇႁိုဝ်ၶႄႇတေၸွႆႈ ဢီးဝႃႈ ၵၢၼ်ၵႃႉ ၸုမ်းသိုၵ်းဝႃႉ UWSA ၼၼ်ႉ ဢမ်ႇလႆႈႁဵတ်းယႃႈမဝ်းၵမ်။ ၵမ်းၼႆႉ လွင်ႈယႃႈမဝ်းၵမ်ၼၼ်ႉၼႆ ၶဝ်တေဢဝ်မႃးပူဝ်ႉပၼ် ၸုမ်းသိုၵ်းတႆး SSPP ၼၼ်ႉ ၵမ်းသိုဝ်ႈၼႆ။ ဢၼ်ၼႆႉ သူၶႂ်ႈႁူႉၵေႃႈႁူႉ ဢမ်ႇၶႂ်ႈႁူႉၵေႃႈ ၶႃႈဢမ်ႇဝႃႈသင်ဢႃႈၼႃႈ။ ၼႂ်းၸုမ်း SSPP ၶႂ်ႈထွမ်ႇၵေႃႈထွမ်ႇ ဢမ်ႇၶႂ်ႈထွမ်ႇၵေႃႈ ၶႃႈဢမ်ႇဝႃႈသင်။ ၼႆႉတႄႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ လုမ်းလုမ်းယဝ်ႉၼႆ။ ၵမ်းလိုၼ်းသုတ်းမႃး ၽႂ်လႃႇတေသုမ်းၼႆ ၼႂ်းၸုမ်းၶူဝ်းၶဵဝ် SSPP ၵူၺ်းၶႃႈ တေသုမ်းၼႃႈ။ ပေႃးဝႃႈသုမ်းမႃးယဝ်ႉ ယႃႇပေဝႃႈ ၵူၼ်းမိူင်းသႄႉ ၵူၼ်းမိူင်းၼႄး ၽႅၼ်ၵၢၼ်ယၢၼ်သိုၵ်းပိူၼ်ႈပဵၼ်ၸိူင်ႉၼႆ ၽႅၼ်ၵၢၼ်ယၢၼ်သိုၵ်းႁဝ်းပဵၼ်ၸိူင်ႉၼႆၼႆ ယႃႇပေၼႄးၵူၼ်းမိူင်းဝႃႈ ဢမ်ႇမေႃထတ်းသၢင်၊ ယႃႇပေၼႄးၵူၼ်းမိူင်းဝႃႈ မေႃသႄႉမေႃၼႄး မေႃဝႃႈႁင်းၸုမ်းၶူဝ်းၶဵဝ်ယူႇၵူႈဝၼ်းၼႆ ယႃႇပေဝႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ သင်ဝႃႈ ဝႃႉၶဝ်ၵုမ်းၵမ်လႆႈ ဢမ်ႇပၼ်ၵႂၢမ်းလပ်ႉၼၼ်ႉ တႅၵ်ႇဢွၵ်ႇမႃး လွင်ႈၶုတ်းႁိၼ်ႁႄႈၼႆႉ ပေႃးၼႆၸိုင် သင်ဝႃႈ လုမ်းၵမ်ႇၽႃႇၼွၵ်ႈမိူင်းၶဝ် မႃးတူၺ်းသွပ်ႇ ႁိုဝ် မႃးထတ်းတူၺ်း လွင်ႈႁဵတ်းၽိတ်းပၵ်းပိူင်မၢႆမီႈၼၼ်ႉၼႆၸိုင် ဢၼ်ၼႆႉ ဝႃႉတိုၼ်းတေဢဝ်ဢွၵ်ႇမႃး ပဵၼ်တီႈတင်ႈဝႃႈ ႁဝ်းမီးမေႃႇဢၼ်ၼႆႉ ႁဝ်းမီးဢၼ်ၼႆႉလႄႈ ႁဝ်းတေႁဵတ်းႁႂ်ႈသင် လွင်ႈၽိတ်းပၵ်းပိူင်လုမ်းၵမ်ႇၽႃႇ လွင်ႈယႃႈမဝ်းၵမ်ၼႆႉ ႁဝ်းဢမ်ႇလႆႈႁဵတ်းမႃးႁိုင်ယဝ်ႉ။ မိူဝ်ႈဢွၼ်တၢင်းတႄႉႁဵတ်းဢေႃႈ၊ ၵမ်းၼႆႉထိုင်မႃးၶၢဝ်းယၢမ်းၼႆႉ ႁဝ်းလႆႈပေႃးၵႂႃႇႁိုင်ယဝ်ႉ။ ဢၼ်တေႁဵတ်းၼႆႉ တေပဵၼ်ၸုမ်းၼၼ်ႉၸုမ်းၼႆႉၼႆ ၵမ်းသိုဝ်ႈ ပႂ်ႉတူၺ်းၶႃႈၼႃႈ။ ပေႃးသူၸဝ်ႈဢမ်ႇယုမ်ႇၶႃႈ ၽႅၼ်ၵၢၼ်ဢၼ်ၼႆႉ ပဵၼ်ၽႅၼ်ၵၢၼ်ၶႄႇတင်းဝႃႉလႄႈမၢၼ်ႈ ႁူမ်ႈၵၼ်တႃႇတေႁဵတ်း။ ၵူၺ်းၵႃႈ ဢၼ်ဢမ်ႇမေႃထတ်းသၢင် ၵူၺ်းၵႃႈ ဢၼ်ဢမ်ႇမေႃထတ်းသၢင်လႄႈ ဢမ်ႇမေႃတူၺ်းၸွမ်းငဝ်းလၢႆး ဢၼ်ပိူၼ်ႈဝၢင်းၽႅၼ်ဝႆႉၼၼ်ႉၼႆ သမ်ႉပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP လႅၼ်ႈၶဝ်ႈႁႃပိူၼ်ႈတၢင်းပုၼ်ႉ လႅၼ်ႈၶဝ်ႈႁႃပိူၼ်ႈတၢင်းၼႆႉ။ ပေႃးတႆးႁဝ်းၼင်ႇၵၼ်တႄႉ ဢမ်ႇႁႃလႅၼ်ႈၶဝ်ႈ။ ၵွပ်ႈပိူဝ်ႈၼၼ်လႄႈ ထဝ်ႈလၢႆလၢႆ ထဝ်ႈတေတၢႆ ဢမ်ႇမီးဢွၵ်း ဢၼ်ပိူၼ်ႈဝႃႈၼၼ်ႉၶႃႈ။ ဢမ်ႇၸႂ်ႈလႃႇၶႃႈၼႃႈ၊ ဢၼ်ၼႆႉပဵၼ်လွင်ႈတႄႉၶႃႈဢေႃႈ။ ၵမ်းၼႆႉ ဢၼ်တီႈဝႃႈ ၵၢၼ်ဝၢင်းၽႅၼ် ႁဝ်းၶႂ်ႈႁဵတ်းသင် ဝၢင်းၽႅၼ်ပၢႆးမၢၵ်ႈမီး ၼႂ်းမုၵ်ႉၸုမ်းႁဝ်း ဢၼ်ဝႃႈၼၼ်ႉ ဢမ်ႇလူဝ်ႇလႆႈၵႂႃႇထွမ်ႇၸီႉသင်ႇ ဢမ်ႇလူဝ်ႇလႆႈၵႂႃႇထွမ်ႇဢဝ်ၶေႃႈၸီႉသင်ႇပိူၼ်ႈလၢႆလၢႆၶႃႈ။ ၽႅၼ်ၵၢၼ်ဢၼ်မီးၼႂ်းမိူင်းတႆးၼၼ်ႉ ပေႃးႁဝ်းႁူႉလွၵ်းလၢႆးပၢႆးမၢၵ်ႈမီးၼႆ ႁဝ်းမီးသေပိူၼ်ႈ ႁႅင်းႁဝ်းၼမ်သေပိူၼ်ႈၶႃႈ။ ၵူၺ်းၵႃႈ သူဢမ်ႇႁူႉတီႈပွင်ႇမၼ်း။ လွင်ႈႁႅင်းႁဝ်းၼမ်လႄႈ ၼင်ႇႁိုဝ်ၵူၼ်းၸၢဝ်းၶိူဝ်းဢွၼ်ႇၶဝ် တေၼပ်ႉယမ်လႄႈ တေၵူဝ်ႁဝ်းၼၼ်ႉၼႆ သူတမ်းပႆႇမေႃဝူၼ်ႉၶႃႈလူး။ ဢၼ်ၼႆႉ ၶႃႈႁဝ်းလၢတ်ႈသိုဝ်ႈသိုဝ်ႈႁႃႉ။ ဢမ်ႇၸႂ်ႈဝႃႈ ၵၢၼ်ႁဵတ်းၵၢၼ်တႃႇၵူၼ်းတင်းၼမ် ႁႂ်ႈပိူၼ်ႈပေႃးႁၼ်လီလႆႈၵူႈၵေႃႉ ႁႂ်ႈပိူၼ်ႈပေႃးၸင်းလႆႈၵူႈၵေႃႉၼႆ သူၶဝ်ႈၵႂႃႇတူၺ်းၶႃႈၼႃႈ။ မိူၼ်ၸိူင်ႉၼၼ် ဢၼ်ၵဝ်ၶႃႈလၢႆႉသူတ်းၵႂႃႇၸိူဝ်းၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ဢၼ်ဢမ်ႇႁၼ်လီၼၼ်ႉ ၵူၼ်းၼႂ်း 100 ၼၼ်ႉ မၼ်းမီးယူႇၵေႃႉသွင်ၵေႃႉၵူၺ်း။ ပေႃးၵႂႃႇတူၺ်းၽၢႆႇၶၢဝ်ႇ SSPP မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉ ၵူၼ်းဢၼ်ၵမ်ႉထႅမ်ပၼ်ႁႅင်းမၼ်းၼၼ်ႉ ၵူၼ်းဢၼ်သႄႉဢမ်ႇၼႄးမၼ်းၼၼ်ႉ တေမီးမွၵ်ႈ 30၊ ၵူၼ်းဢၼ်လႃႇ ဢၼ်ပွင်ႉၼၼ်ႉ တေမီးယူႇ 60။ ၸိူဝ်းၼႆႉ မၼ်းတၢင်ႇၵၼ် မၼ်းပိူင်ႈၵၼ်ၼမ်ၼႃႇၶႃႈ။ ဢၼ်လႂ်ထုၵ်ႇမႅၼ်ႈ ဢၼ်လႂ်ဢမ်ႇထုၵ်ႇမႅၼ်ႈၼႆ ၵူၼ်းမိူင်းတႆးႁဝ်းၶႃႈ မေႃထတ်းသၢင် မေႃပိုတ်ႇပၢၵ်ႇ မေႃမီးတႃတူၺ်းယူႇၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မေႃမီးတႃတူၺ်းၼႆႉ ၵွပ်ႈသင်လႃႇၼႆ ၶၢဝ်းယၢမ်းတီႈဢၼ်ႁဝ်းၶႃႈ တေႁဵတ်းၸိူင်ႉၼၼ် တေႁဵတ်းၸိူင်ႉၼႆၼႆၶႃႈၼေႃႈ။ ၶႃႈႁဝ်းလႆႈႁၼ်မႃး လွၼ်ႉလွၼ်ႉယဝ်ႉ။ ၽၢႆႇသူဢဝ်လီသႂ်ႇတူဝ် ဢဝ်တၢင်းၵႅၵ်ႉၼၼ်ႉ ပူဝ်ႉပၼ်ပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ၽႅၼ်ၵၢၼ်ပိူၼ်ႈတေဢွင်ႇယဝ်ႉ။ ၵူၺ်းၵႃႈ သူတိုၵ်ႉၵႂႃႇလႅၼ်ႈ ၵဝ်ႉငဝ်ႉ ၵဝ်ႉငဝ်ႉယူႇၸွမ်းပိူၼ်ႈ ၼႂ်းမိူင်းတႆးပွတ်းႁွင်ႇ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ပၢင်တိုၵ်း TNLA ၵေႃႈ ႁဵတ်းဢဝ်ပုင်ႇၽၢင်ႁၢင်ႈမၼ်းသေ ႁဵတ်းပၢင်တိုၵ်းၸူးၵူဝ်းၵၢင်ႉၵေႃႈ ႁဵတ်းပုင်ႇၽၢင်ႁၢင်ႈမၼ်းသေ ၵမ်းလိုၼ်းသုတ်းမႃးၵေႃႈ လႆႈဢဝ်ၵွၵ်းမွၵ်ႇ ပႆႇယွမ်းၼွၼ်းၵၼ်ႇတေႃးပိူၼ်ႈယူႇတိၵ်းတိၵ်း။ ဢၼ်ၼႆႉၶႃႈႁႃႉ ၽႅၼ်ၵၢၼ်ဢၼ်မီးၼႂ်းမုၵ်ႉၸုမ်း SSPP ႁဝ်းၶႃႈ လီသေပိူၼ်ႈ ၵတ်ႉၶႅၼ်ႇသေပိူၼ်ႈ ၵွၵ်းမွၵ်ႇၼၼ်ႉၵေႃႈ ၶႃႈႁႃႉၼႆ။ ၵူၺ်းၵႃႈ ၵွင်ႈၼၼ်ႉတႄႉ တေလႆႈပႃးႁေ ပႂ်ႉလွၵ်ႇငိုတ်ႈၵူၼ်းမိူင်းၵူၺ်းၶႃႈႁႃႉၼႆ။ ဢၼ်ၼႆႉၵေႃႈ ၶိုၼ်းလၢတ်ႈပၼ်ဢိတ်းၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇႁူႉလႄႈ ထၢမ်ၵၼ်ၼႆ ၸၢင်ႈႁဵတ်းႁိုဝ်ၶႃႈလႃႇ။ ၵွပ်ႈပိူဝ်ႈၼၼ်လႄႈ ပၢႆးမၢၵ်ႈမီး ပေႃးႁဝ်းမႃးတူၺ်း မိူင်းႁဝ်းလႄႈ မိူင်းပိူၼ်ႈသုၵ်ႉ ပေႃးၼႆၸိုင် မိူင်းႁဝ်းလႄႈ မိူင်းပိူၼ်ႈသုၵ်ႉ ပဵၼ်ၸိူင်ႉႁိုဝ်ၼႆ မိူင်းပိူၼ်ႈၼႆႉ ပေႃးဝႃႈမၼ်းသုၵ်ႉၼႆ လၢႆးလုၵ်ႉၽိုၼ်ႉ လၢႆးတႃႇတေၸွႆႈထႅမ်ၵၼ်ၼၼ်ႉ ပိူၼ်ႈတူဝ်ႈတၼ်းဝႆႉတႃႇသေႇၶႃႈ။ ပေႃးမိူၼ်ၸိူင်ႉၼင်ႇမိူင်းႁဝ်း ပေႃးဝႃႈမိူင်းသုၵ်ႉၼႆ ႁဝ်းၶႃႈဢွၵ်ႇမႃးႁႃတိုၵ်းသူၼ်း ယွၼ်းတၢင်းၸွႆႈထႅမ် တႃႇတေၸွႆႈၵႃႈၼၼ်ႉၵႃႈၼႆႉၼႆ ဢွၵ်ႇမႃးႁႃႁဵတ်းလွင်ႈတၢင်းႁႃၵိၼ်ၼႃႇ ၸိူဝ်းၼႆႉ တႆးႁဝ်းၶႃႈၼႆႉ ၼမ်ႉၸႂ်မၼ်းတိုၵ်ႉၸၼ်ႉတႅမ်ႇလႃႈၶႃႈ။ တႆးႁဝ်းၶႃႈၼႆႉ ၼမ်ႉၸႂ်ၸၼ်ႉတႅမ်ႇၸိူင်ႉႁိုဝ်လႃႇ၊ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၶဝ် ယူႇဝႆႉၼႂ်းသိုၵ်းၶူဝ်းၶဵဝ်ၼၼ်ႉႁေ သမ်ႉ သိုၵ်းၶူဝ်းၶဵဝ်သမ်ႉ မိပ်ႇငႅၼ်း ဢထမ်ႇမ တဵၵ်းတဵင်ၵူၼ်းမိူင်း မိပ်ႇငႅၼ်းၵူၼ်းမိူင်း။ ႁဝ်းလၢတ်ႈၵႂႃႇ ၶဝ်သမ်ႉၽိတ်းၸႂ် ၶဝ်သမ်ႉၽိတ်းၸႂ် ၸႃႉၵႂႃႇၸိူင်ႉၼႆလႄႈ တႃႇတေပွင်ႇၸႂ် ဢၼ်ဝႃႈၼၼ်ႉ ယၢပ်ႇၶႃႈ ပီႈၼွင်ႉတႆးႁဝ်း။ ယၢပ်ႇၶႃႈဢေႃႈ ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပီႈၼွင်ႉတႆးႁဝ်းၶႃႈ ပႆႇပွင်ႇၸႂ်ၼၼ်ႉ ၵိုတ်းထႅင်ႈတင်းၼမ်ၶႃႈ။ ၵူၺ်းၵႃႈ ၶႃႈၸၢႆးဝၼ်းသမ်ႉ ဢမ်ႇပေႃးမီးၶၢဝ်းယၢမ်းတၼ်းတႄႉတႄႉလႄႈ ဢမ်ႇၸၢင်ႈဢွၵ်ႇမႃးသပ်းလႅင်းၼႄ ယဝ်ႉၵေႃႈ ဢမ်ႇပေႃးလႆႈဢွၵ်ႇမႃးတၢင်ႇတၢင်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းလီ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တႃႇႁႂ်ႈပီႈၼွင်ႉၶဝ် လႄႈ ၽူႈၵမ်ႉထႅမ်ပၼ်ႁႅင်းၶဝ် ၶဝ်ပေႃးလႆႈႁူႉပွင်ႇၸႂ်ၵၼ်ၵႂႃႇၸိူဝ်းၼၼ်ႉၼႆႉ ၼႂ်းမိူင်းထႆးၼႆႉ ယႃႇပေလၢတ်ႈဝႃႈ ဢမ်ႇမီးၵူၼ်းႁၵ်ႉၶူဝ်းၶဵဝ်ၼႃႇ။ ၵူၼ်းႁၵ်ႉၶူဝ်းၶဵဝ်ၼၼ်ႉ ၼမ်သေၶူဝ်းလၢႆးၵွၼ်ႇၼေႃႈ။ ၵူၺ်းၵႃႈ ၵူၼ်းႁၵ်ႉၶူဝ်းၶဵဝ်ၼၼ်ႉ ၶဝ်သမ်ႉၼႄဝႃႈ ဢၼ်ၵူၼ်းမိူင်းဢၼ်ႁၵ်ႉၶူဝ်းလၢႆးၼၼ်ႉ ပဵၼ်ၸႂ်ၶူဝ်းလၢႆး ပဵၼ်ၵူၼ်းၶူဝ်းလၢႆးၼႆႁေ ပေႃးထၢၼ်ႈပိူၼ်ႈဢၼ်ပဵၼ်ၸႂ်ၶူဝ်းလၢႆး ႁၵ်ႉၶူဝ်းလၢႆး ပဵၼ်ၵူၼ်းၶူဝ်းလၢႆး တင်းမူတ်းတင်းသဵင်ႈၼႆႉ ၼႂ်းမိူင်းထႆးၼႆႉ ဢမ်ႇမီးသိုၵ်းၶူဝ်းၶဵဝ်။ ၵူၺ်းၵႃႈ ႁဵတ်းသင်လႃႇ ၵူၼ်းမိူင်းဢၼ်ပဵၼ်ၸႂ်ၶူဝ်းလၢႆးၼၼ်ႉ ဢမ်ႇမိူၵ်ႈ ဢမ်ႇၵႅၵ်ႇ ဢမ်ႇဝႃႈ ၸိူင်ႉၼၼ်ၸိူင်ႉၼႆ ႁင်း ၸုမ်းသူၼႆႉ ဢၼ်ၼၼ်ႉလီလႆႈဝူၼ်ႉၼႃႇ ၼႃႇ။ ၵူၺ်းၵႃႈ ဢမ်ႇႁိုင်ဢမ်ႇၼၢၼ်းၼႆႉ သင်ဝႃႈမိူင်းထႆးၼႆႉ ၵတ်းယဵၼ်ၼႃႇ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉၵေႃႈ တေလႆႈႁူႉၽၢႆႇၵၼ်ဢိတ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇၸႂ်ႈဝႃႈမီးဢႃႇၼႃႇၶႃႈ။ ၵူၺ်းၵႃႈ တၢင်းၵႃႈႁဝ်းၶႃႈလႄႈ တၢင်းဢၼ်ႁဝ်းၶႃႈတေလၢတ်ႈတေႃႇပိူၼ်ႈၼၼ်ႉ မၼ်းတေၵႂႃႇတၢင်းလဵဝ်ၵၼ်ယူႇၼႆၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႃႈၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလႆႈၶႃႈၼႃႇ၊ ႁဝ်းပၢႆႈဢမ်ႇပူၼ်ႉလႆႈ။ ၵမ်းလိုၼ်းသုတ်းမႃး SSPP ၼႆႉ တေယူႇလွတ်ႈယူႇႁႃႉၼႆ ဢမ်ႇလွတ်ႈလႆႈၶႃႈ၊ ဢမ်ႇလွတ်ႈလႆႈၶႃႈၼႃႇ။ ဢမ်ႇလွတ်ႈလႆႈၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇလွတ်ႈလႆႈၼႃႇ၊ ၵွပ်ႈၵူၼ်းလူင်ၽူႈဢွၼ်ႁူဝ်ငိူဝ်ႈ။ ၵူၺ်းၵႃႈ လုၵ်ႈၼွင်ႉတပႄးၼၼ်ႉ တေလႆႈမိူဝ်းယူႇႁိူၼ်းၶိုၼ်းႁႃႉ။ ပေႃးမိူဝ်းယူႇႁိူၼ်းၶိုၼ်းၵေႃႈ တေလႆႈႁဵတ်းသိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းဝႃႉ UWSA ၶဝ်ဢႃႈ။ ပေႃးဝႃႈသိုၵ်း SSPP ၼႆႉ လူမ်ႉၵွႆၵႂႃႇ ၶဝ်ဝႃႈဢမ်ႇလူမ်ႉလႆႈဝႃႈၼၼ် မေႃၸုၵ်းဢိူဝ်ႈ မေႃယူႇဢိူဝ်ႈဝႃႈၼၼ် ၸႂ်ႈဢမ်ႇလူမ်ႉလႆႈ။ ၵူၺ်းၵႃႈ ဢၼ်လွင်ႈတဵၵ်းတဵင်ၶဝ်ၼၼ်ႉ တိုၼ်းပႅတ်ႈလႆႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်တႆးၼႆႉ မႂ်းဢမ်ႇႁဵတ်း၊ ၵူၺ်းၵႃႈ ၵိၼ်ၶဝ်ႈတႆး သမ်ႉၶိုၼ်းၼိၵ်ႈၸၢၵ်ႈတႆး ဢၼ်ၼႆႉၶဝ်ၼႃႇ တေလၢတ်ႈၼႄ။ တေလၢတ်ႈၼႄ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈႁဵတ်းၼၼ်ႉ မၼ်းဢမ်ႇၸႂ်ႈဝႃႈ ယွၼ်ႉႁဝ်းၶႃႈၸင်းသိုၵ်းၼၼ်ႉလႄႈ လၢတ်ႈဢမ်ႇၸႂ်ႈ။ ယွၼ်ႉဝႃႈႁဝ်းဢမ်ႇၵျိူၵ်ႈလွင်ႈဢၼ်ၽိတ်းပၵ်းပိူင်လႄႈ လွင်ႈၶီႇၼဵၵ်းတဵၵ်းတဵင်ၼၼ်ႉလႄႈ ၸင်ႇဢွၵ်ႇမႃးလၢတ်ႈၶဝ်ၼႃႇ။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်ၵူၼ်းမိူင်းဢိတ်းၼိုင်ႈၶႃႈ။ ႁႄႇလူဝ်ႇ ဝႃႈ ပႆႇတၼ်း ပႆႇတၼ်း။ ပေႃးႁဝ်းၶိုၼ်းမႃးတူၺ်း ၽၢႆႇၶၢဝ်ႇ SSPP ၼႆႉၶႃႈၼေႃႈ မၼ်းလီၶႂ်ႈၶူဝ်ဝႆႉၵေႃႈမီးမီး။ ၽၢႆႇဢဝ်ၼႃႈဢဝ်တႃၼႆႉ ဢၼ်ပဵၼ်ပၢင်တိုၵ်းၵၼ်တင်းသိုၵ်းလွႆ သိုၵ်းၵူဝ်းၵၢင်ႉၼၼ်ႉ လိၵ်ႈတႆးတမ်ႇႁတ်းတႅမ်ႈတၢင်ႇသင်ႁေ ဢိတ်းၶႃႈၼေႃႈ ၵႂႃႇတႅမ်ႈလႅၼ်ႈ ၵႂႃႇတႅမ်ႈတၢင်ႇၽၢႆႇမၢၼ်ႈတိၵ်းတိၵ်း။ တႄႇဝႃႈ ၸုမ်းဢူၺ်းလီပွတ်းႁွင်ႇ တေႁၼ်လီၶဝ်ႁႃႉၼႆ မၼ်းမီးဝၼ်းမၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈႁဵတ်းၵႅင်ႈႁဵတ်းလီယူႇၼၼ်ႉၼႆ ၶဝ်ၵူဝ် RCSS လႄႈ SSPP ႁူမ်ႈၵၼ်ၵူၺ်း။ ပေႃးဢမ်ႇၸႂ်ႈၸိူင်ႉၼၼ်ၼႃႇ SSPP ၼႆႉ ပိူၼ်ႈယဵပ်ႇၶဝ်ႈႁူးလိၼ်ပႅတ်ႈမူတ်းယဝ်ႉၼႃႇ။ ပေႃးၶႂ်ႈႁူႉတီႈပွင်ႇ ၶဝ်တေလၢတ်ႈၼႄသိုဝ်ႈသိုဝ်ႈ။ ပေႃးဢမ်ႇႁူႉတီႈပွင်ႇၵေႃႈ ၶဝ်ၵေႃႈလၢတ်ႈသိုဝ်ႈဢဝ်၊ ပေႃးလၢတ်ႈသိုဝ်ႈ ဢမ်ႇႁူႉတီႈပွင်ႇ မၼ်းၵေႃႈဢမ်ႇၸၢင်ႈဝႃႈၸိူင်ႉႁိုဝ်ၶႃႈၼေႃႈ။ ဢၼ်ၼႆႉၵေႃႈ တေမႃးႁေႃးပၼ် ၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 ၼၼ်ႉၶႃႈၼေႃႈ။ ပေႃးမႃးႁႃလၢတ်ႈၶၢဝ်ႇ SSPP ၵေႃႈ ၶီႈၶၢင်မၼ်းတိတ်းၶေႃးဢိတ်းၶႃႈၼေႃႈ။ SSPP ၶဝ်ႈႁူမ်ႈပၢင်ပွႆးပိုတ်ႇၽုၺ်ႇၶူဝ်မႂ်ႇ ဝဵင်းၼမ်ႉလၼ်ႈ ၼႆၶႃႈဝႃႈၼေႃႈ။ ဝၼ်းထီႉ 21၊ 6 လိူၼ် ပီ 2025 SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ။ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP လႆႈၶဝ်ႈႁူမ်ႈပၢင်ပိုတ်ႇၽုၺ်ႇ ၶူဝ်မႂ်ႇ ၶူဝ်ၼမ်ႉမႄႈလႅင်း ၶူဝ်ၼမ်ႉမႄႈလႅင် ဢၼ်မီးၼႂ်းဢိူင်ႇၼွင်လူင် ဝဵင်းၼမ်ႉလၼ်ႈ ၸိုင်ႈတႆးပွတ်းႁွင်ႇၼၼ်ႉယူႇယဝ်ႉ။ မိူဝ်ႈၼႂ်းလိူၼ်ၵျၢၼ်ႇ 19 ဝၼ်း ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင်ၵၢင်ဝၼ်း 12 မူင်းၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP ၼႂ်းၸႄႈဝဵင်းမၢႆ 35 ၸႄႈတွၼ်ႈမၢႆ 15 ၼႂ်းတပ်ႉငဝ်ႈသိုၵ်း 798 လႆႈဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ် ၶဝ်ႈႁူမ်ႈပွႆးပိုတ်ႇၽုၺ်ႇၶူဝ်မႂ်ႇ ၶူဝ်ၼမ်ႉမႄႈလႅင် ဢၼ်ၸတ်းႁဵတ်းတီႈၶူဝ်ၼမ်ႉမႄႈလႅင် ဢိူင်ႇၼွင်လူင် ၽၢႆႇတူၵ်းဝဵင်းၼမ်ႉလၼ်ႈၼၼ်ႉယူႇယဝ်ႉ ၼႆၶႃႈၼေႃႈ။ ၶၼၢတ်ႈၵႂႃႇၶဝ်ႈႁူမ်ႈပၢင်ပွႆး ပိုတ်ႇၽုၺ်ႇၼၼ်ႉၼႆ ပိူၼ်ႈ ၵူၼ်းမိူင်းပိူၼ်ႈႁဵတ်းယဝ်ႉယဝ်ႉ ၶိုၼ်းဢဝ်တပ်ႉသိုၵ်းၵႂႃႇၶဝ်ႈႁူမ်ႈၵူၺ်း မႃးပိုၼ်ၽၢဝ်ႇၼႄဝႃႈ လႆႈၵႂႃႇၶဝ်ႈႁူမ်ႈပိုတ်ႇၽုၺ်ႇၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈၵူၼ်းတင်းၵမ်ႇၽႃႇၶဝ် လႆႈႁူႉလိၵ်ႈတႆး ဢၼ် SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၼႆ ပိူၼ်ႈတေၶူဝ်ၶဵဝ်ႈပွၵ်ႈၶႂ်ႈႁူင် ဢမ်ႇႁူႉၶႃႈၼႆ။ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇလႆႈသဵင်ႈၵၼ်ၼေႃႈ ၵေႃႈပဵၼ်လွင်ႈလီၵၼ်ၼႆ။ လွင်ႈလီၸင်းၶႃႈ ၶႃႈဝႃႈတႄႉၼႃႇ။ ၼႂ်းၼၼ်ႉမီး သင်ႇၶႃႇၸဝ်ႈ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP လႄႈ ပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 60 ၵေႃႉ ဢူး ၼမ်တႄႉၼမ်ဝႃႈ 60 ၵေႃႉပၢႆယူႇယဝ်ႉ။ ၶူဝ်ၼမ်ႉမႄႈလႅင်ၼႆႉ မီးၼိူဝ်သဵၼ်ႈတၢင်းလူင် ဢၼ်လုၵ်ႉဝဵင်းၼမ်ႉလၼ်ႈ ၵႂႃႇၸူး ဝဵင်းၼမ်ႉလၼ်ႈ ဝဵင်းၼမ်ႉလၼ်ႈ ၵႂႃႇၸူးၼွင်ပိင်ႇ ၵျွၵ်ႉမႄးၼၼ်ႉသေ ၼႃႈယၢဝ်း 146 ထတ်း၊ တၢင်းၵႂၢင်ႈ 12 ထတ်း၊ တၢင်းသုင် 17 ထတ်း 17 ထတ်း လႄႈ လႆႈတႄႇၵေႃႇသၢင်ႈမႃး မိူဝ်ႈၼႂ်းလိူၼ်မၢတ်ႉၶျ် 4 ဝၼ်း တေႃႇထိုင်ၼႂ်းလိူၼ်မေႇ 27 ဝၼ်း ၶၢဝ်းတၢင်းႁိုင် 2 လိူၼ်ပၢႆ ယူႇၼၼ်ႉယူႇယဝ်ႉ။ တႃႇတေပဵၼ်မႃး ၶူဝ်ၼမ်ႉမႄႈလႅင်ၼႆႉ လႆႈၸႂ်ႉငိုၼ်း 696 သႅၼ်ၵျၢပ်ႈ ၵေႃႇသၢင်ႈမႃးသေ ယူႇတီႈၽူႈမီးပုၼ်ႈၽွၼ်း SSPP ၼႂ်းၸႄႈတွၼ်ႈမၢႆ 15 ၸႄႈဝဵင်း 35 ဢိၵ်ႇပႃး ၼႂ်းတပ်ႉၸုမ်း 979 လႄႈ သိုၵ်းႁၢၼ် ၸၢႆးသွၵ်ႉၵျႃႇ ၼႆၶႃႈၼႃႇ လုင်းၸၢႆးၶူဝ်ၼီႇ လုင်းၸၢႆးၶူဝ်ၼီႇ ၸဵမ်ၸိူဝ်းၼႆႉ ဢွၼ်ႁူဝ်ႁဵတ်းသၢင်ႈ ၸဝ်ႈတႃႇၼလူင် ၵေႃႇသၢင်ႈမႃးယူႇယဝ်ႉ။ ဢၼ်ၼႆႉ ဝႃႈ ငိုၼ်းဢၼ်ၵႂႃႇၵဵပ်းၶွၼ်ႇၵူၼ်းမိူင်း ၵႃႈထမ်ႇမၶၢၼ်း ဢဝ်ၼိုင်ႈႁိူၼ်း ၵႃႈၼၼ်ႉၵႃႈၼႆႉ ဢမ်ႇသႂ်ႇဢမ်ႇလႆႈ ဝၢင်းတဵမ်လၢတ်ႈပႃးၼေႃႈ။ ဢႃႈ လူဝ်ႇလူဝ်ႇ ဝႆႉလီၶႂ်ႈၶူဝ်ဝႆႉတဵင်ႈၵေႃႈ မၢင်ၵမ်းၵမ်းၼႆႉၵေႃႈ မၢင်ၵမ်းၵမ်းၼႆႉၵေႃႈ လီၶႂ်ႈၶူဝ် မိူၼ်ၸိူင်ႉဝႃႈ ၶဝ်ပဵၼ်တူဝ်ပျၢၵ်ႈဝႆႉၶႃႈၼေႃႈ။ သင်ဝႃႈပဵၼ်တူဝ်ပျၢၵ်ႈၼႆၵေႃႈ သဵတ်ႈလၢႆလုင်းၸၢႆးယွႆႉႁဝ်းၶႃႈတႄႉတႄႉၶႃႈၼႃႇ။ လုင်းၸၢႆးယွႆႉႁဝ်းၶႃႈၼႆႉတႄႉ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် တိုၼ်းၵျိူၵ်ႈမၼ်းၸဝ်ႈၵူႈၵေႃႉၼႃႇ။ ၵူၺ်းၵႃႈ ၵူၼ်းဢၼ်ပိူၼ်ႈၵျိူၵ်ႈလႄႈ ဢၼ်ပိူၼ်ႈသူင်မိုတ်ႈၵိုဝ်းၼၼ်ႉၼႆ သမ်ႉဢမ်ႇယူႇၼႂ်းမိူင်းၵူၼ်းႁိုင်ၶႃႈ။ ၸႃႉ ဢၼ်ၵူၼ်းမိူင်းဢမ်ႇၶႂ်ႈယူႇၼႂ်းမိူင်းၵူၼ်းၼႆႉၼႆ သမ်ႉယူႇႁိုင်ဝႆႉၵႃႈသႄႈၼႃႇ။ ႁမ်ႉမေႃပဝ်ႇပဝ်ႇသူတ်ႉသူတ်ႉ ပေႃးပိူၼ်ႈမၢင်တႄႉတႄႉ ၶဝ်ၵေႃႈလႅၼ်ႈပၢႆႈ ပေႃးပိူၼ်ႈၶိုၼ်း ထွႆၶိုၼ်းၵေႃႈ ႁမ်ႉၸႂ်ႉၵႅင်ႈဢဝ်ၵၢၼ်မိူင်းဢုပ်ႇႁေ ႁဵတ်းၼႆတိၵ်းတိၵ်းၼေႃႈ။ ၵေႃႈသင်ဝႃႈႁိုဝ်တဵင်ႈၵဝ်ၼႆ တီႈၶႂ်ႈၶူဝ်ဝႆႉတႄႉဝႃႈ။ ဢၼ်ၼႆႉၵေႃႈ သီႇပေႃႉၼႆႉၵေႃႈဝႃႈ ၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈဝႃႈၼေႃႈ။ ၵူၺ်းၵႃႈ ဢၼ်ၶႃႈႁၼ်တႄႉ ၶၢၼ်းဢဝ်ၵူၼ်းမိူင်း ၼိုင်ႈႁိူၼ်းၼိုင်ႈၵေႃႉ ၵႂႃႇႁဵတ်းတၢင်း ၵႂႃႇၶုတ်းတၢင်းၼႆႉ ႁမ်ႉဢဝ်ၸိုဝ်ႈသဵင် ႁမ်ႉဢဝ်ၸိုဝ်ႈသဵင်ဝႃႈ SSPP လႆႈၵႂႃႇၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၵၢၼ်တွၼ်ႈလိၼ်ၶိုၼ်ႈယႂ်ႇၼႆၶႃႈဝႃႈ တူၵ်းတႅမ်ႇတႄႉဝႃႈၶႃႈၼေႃႈ။ တူၵ်းတႅမ်ႇတႄႉဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်တူၵ်းတႅမ်ႇၼႆႉ SSPP ၶဝ်ၵတ်ႉၶႅၼ်ႇ ၵၢၼ်ၶိုၼ်ႈယႂ်ႇမႂ်ႇသုင်လႄႈ ႁိူဝ်ႈႁိူင်းၵူၼ်းမိူင်းၵတ်းယဵၼ်ၼၼ်ႉ SSPP ၶဝ်ဢမ်ႇႁူႉၸၵ်းၶႃႈၼႃႇ။ ဢၼ်ၼႆႉၵေႃႈ ၶႃႈတေလၢတ်ႈပၼ်သိုဝ်ႈသိုဝ်ႈႁေၼႆၶႃႈၼေႃႈ။ သင်ဝႃႈ ဢမ်ႇၵျိူၵ်ႈဢမ်ႇၼႃႇလူဝ်ႇၼႆၵေႃႈ ၶႃႈၵေႃႈဢမ်ႇဝႃႈသင်။ ၼိုင်ႈသူမႃးလႃႇၵဝ်ၶႃႈ ၼိုင်ႈသူမႃးလႃႇၵဝ်ၶႃႈ ၼိုင်ႈသူမႃးသေႇၼႄၵဝ်ၶႃႈ ၵဝ်ၶႃႈၶႅၼ်းၶတ်းၸႂ်တႃႇတေလၢတ်ႈၼႄၶၢဝ်ႇလွင်ႈပႅတ်ႉၵႅၵ်ႉၶွင်သူၸဝ်ႈၼၼ်ႉၼႆ ၶႃႈႁဝ်းၵေႃႈတေလၢတ်ႈပၼ်သိုဝ်ႈသိုဝ်ႈၸိူင်ႉၼၼ်ၶႃႈၼေႃႈ။ ၶႃႈသမ်ႉပဵၼ်ၵူၼ်းဢမ်ႇမေႃၵူတ်ႉမေႃငွၵ်းၶႃႈၼႆ သင်ႁဵတ်းႁိုဝ်လႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပွတ်းပွတ်းၶၢဝ်းယၢမ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ မွၵ်ႈၼႆႉၵွၼ်ႇၼႆၶႃႈၼေႃႈ။ ဝၼ်းတၢင်းၼႃႈ တေမႃးတွပ်ႇပၼ်ထႅင်ႈၼႆၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။